မႂ်ႇသုင် ပီႈၼွင်ႉသဵင်ႈၶႃႈ။ မိူဝ်ႈၼႆႉၵေႃႈ ထူပ်းၺႃးၵၼ်ထႅင်ႈယဝ်ႉၶႃႈၼႄႇ ပီႈၼွင်ႉၶႃႈၼႄႇ။ ဢၼ်ၼႆႉၵေႃႈ မီးလူတ်ႉ မိတ်ႉသူႇပီႇသျီႇ လူတ်ႉၾူဝ်ႇဝီး ၶၼ်းၼိုင်ႈၶႃႈ ပီႈၼွင်ႉၶႃႈၼႃႇ။ ဢၼ်ၼႆႉၵေႃႈ ၸဝ်ႈၶွင်မၼ်း တေၶႂ်ႈမႃးလမ်းၵပႃးမၼ်းၶႃႈၼႃႇ ပီႈၼွင်ႉၶႃႈၼႃႇ။ ယွၼ်ႉပိူဝ်ႈဝႃႈ ၸဝ်ႈၶွင်မၼ်း တေၵႂႃႇတၢင်ႇၼၵ်းၼၵ်းၼႆၶႃႈၼႃႇ။ ပေႃးဢမ်ႇလမ်း ပေႃးၼႆၸိုင် တေႁဵတ်းႁႂ်ႈမၼ်းတႅၵ်ႇၶႃႈၼႃႇ ပီႈၼွင်ႉၶႃႈၼႃႇ။ ယွၼ်ႉၼၼ် တေလႆႈမႃးလမ်းၵပႃးၶႃႈၼႆၶႃႈ။ တိုၵ်ႉဢၢင်ႈဢဝ်ဢွၵ်ႇၶႃႈၼႃႇ။ ဝီႇတီႇဢူဝ်ႇဢၼ်ၼႆႉ လၢတ်ႈဝႆႉၶႃႈၼႃႇ ပီႈၼွင်ႉၶႃႈၼႃႇ။ မၼ်းတေယၢဝ်းဢိတ်းၼိုင်ႈၶႃႈၼႃႇ။ ၶႃႈတေမႃး တင်ႈတႄႇဢဝ်ၵပႃးဢွၵ်ႇမႃး လႄႈၵေႃႈမႃးသိူမ်ႈၼႆႉ မၼ်းတေမီးလၢႆးႁူဝ်ယွႆႈမၼ်းၼမ်ၶႃႈၼႃႇ။ ယွၼ်ႉပိူဝ်ႈၼၼ် မၼ်းတေမီးဝႆႉပဵၼ်သွင်ဝီႇတီႇဢူဝ်ႇၶႃႈၼႃႇ ပီႈၼွင်ႉၶႃႈၼႃႇ။ ၼႆၶႃႈ ပီႈၼွင်ႉၶႃႈၼႃႇ။ ပေႃးဝႃႈဢဝ်ဢွၵ်ႇမႃးၼႆၵေႃႈ မၼ်းတေႁၼ်ႁွႆးတႅၵ်ႇမိူၼ်ၼႆၶႃႈၼႃႇ ပီႈၼွင်ႉၶႃႈၼႃႇ။ ၼႆၶႃႈ မၼ်းတေႁၼ်ႁွႆးတႅၵ်ႇ ၸွမ်းၸိူဝ်းၼႆႉၶႃႈ ပီႈၼွင်ႉၶႃႈၼႃႇ။ ဢၼ်ၼႆႉ ၶဝ်ဢဝ်ၵႂႃႇတၢင်ႇယဝ်ႉၵမ်းၼိုင်ႈၶႃႈၼႃႇ။ ၵူၺ်းၵႃႈ ၶဝ်ႁူႉဝႃႈ မၼ်းဢမ်ႇလမ်းဢမ်ႇလႆႈၼႆၶႃႈၼေႃႈ။ ယွၼ်ႉၼၼ် ၶဝ်ၵေႃႈလႆႈဢဝ်မႃးလမ်းၶႃႈၼႃႇ ပီႈၼွင်ႉၶႃႈၼႃႇ။ ၼႆၶႃႈ ဢၼ်ၼႆႉပဵၼ်တၢင်းၼိူဝ်ၶႃႈၼႃႇ။ မိူဝ်ႈၼႆႉတႄႉ ၼႃႇၸႃႇယဝ်ႉတၢင်းတႂ်ႈၶႃႈ ပီႈၼွင်ႉၶႃႈၼႃႇ။ ၼႆၶႃႈ ပေႃးဝႃႈဢဝ်ၼွၼ်းဢွၵ်ႇမူတ်းယဝ်ႉၵေႃႈ ဢွၼ်ၵၼ်ယုၵ်ႉၶႃႈ ပီႈၼွင်ႉၶႃႈၼႃႇ။ ၼႆၶႃႈ ၵူၼ်းၼႂ်းသႅင်ႇၼႂ်းဢူႇ လုၵ်ႈပီႈလုၵ်ႈၽီႈ ဢွၼ်ၵၼ်ယုၵ်ႉၶႃႈ ပီႈၼွင်ႉၶႃႈၼႃႇ။ ယုၵ်ႉႁႂ်ႈၵေႃႈ ဢဝ်မႃးတမ်း ပေႃးဝႃႈႁဝ်းတေလႆႈသိူမ်ႈတၢင်းတႂ်ႈမၼ်းၶႃႈၼႃႇ ပီႈၼွင်ႉၶႃႈၼေႃႈ။ ႁဝ်းတေသိူမ်ႈတူင်မၼ်း သိူမ်ႈၶၢၼ်းမၼ်းၶႃႈၼႃႇ ပီႈၼွင်ႉ။ ႁႂ်ႈပေႃးၶႅင် ႁႂ်ႈပေႃးၶႅင်မၼ်းၶႃႈၼေႃႈ။ ပေႃးဝႃႈမၼ်းတဵၵ်းမႃး ယႃႇႁႂ်ႈမၼ်းတႅၵ်ႇ ယႃႇႁႂ်ႈမၼ်းႁၵ်း ယႃႇႁႂ်ႈမၼ်းၵွႆ ယႃႇႁႂ်ႈမၼ်းၵူတ်ႉၶႃႈၼေႃႈ ပီႈၼွင်ႉၼေႃႈ။ ႁဝ်းတေသိူမ်ႈတၢင်းတႂ်ႈၶႃႈၼႃႇ ပီႈၼွင်ႉၶႃႈၼႃႇ။ ၼႆၶႃႈ ပီႈၸဝ်ႈၶႃႈ ပေႃးယုၵ်ႉၵမ်းၵေႃႈ ၵူၼ်းၼမ်ၼမ်ၶႃႈၼႃႇ။ ဢမ်ႇၼၼ်တႄႉ ပႄႉၵၼ်ၶႃႈၼႃႇ ပီႈၼွင်ႉၶႃႈၼႃႇ။ တႄႉၶႃႈလူး ဢူၺ်း ယုၵ်ႉႁႂ်ႈၵေႃႈ တွင်ႈဢဝ်ဢီႈသင်မႃးႁွင်ႉဝႆႉၶႃႈၼႃႇ ၵူဝ်သီမၼ်းလွၵ်ႇ ၸိူင်ႉၼၼ်ၶႃႈၼႃႇ ပီႈၼွင်ႉၶႃႈၼေႃႈ။ ၼႆၶႃႈ တူၺ်းၶႃႈလူး ပီႈၸဝ်ႈၶႃႈ။ ဢၼ်ၼႆႉ တၢင်းၼွင်ႉဝႃႈ ဢမ်ႇပေႃးၵွႆၵွၼ်ႇၶႃႈၼႃႇ ပီႈၼွင်ႉၼႃႇ။ ဢမ်ႇဝႃႈ ဢမ်ႇပေႃးၵွႆတီႈတီႈၶႃႈၼႃႇ။ ပဵၼ်ဢီႈဢေႃႈတီႈၶႃႈၼႃႇ။ ယွၼ်ႉပိူဝ်ႈဝႃႈ ၸဝ်ႈၶွင်မၼ်းႁူႉဝႃႈ ပေႃးဢမ်ႇလမ်း မၼ်းတေၵွႆၼမ်ၼႃႇၼႆ ယွၼ်ႉၼၼ်လႄႈ ၶဝ်ဢဝ်မႃးလမ်းၼၼ်ႉၶႃႈၼေႃႈ ပီႈၼွင်ႉၼေႃႈ။ ပေႃးဢမ်ႇလမ်း ပေႃးၼႆၸိုင်တႄႉ ၵေႃႈၵွႆၼမ်ၼႃႇၶႃႈၼႃႇ ပီႈၼွင်ႉၶႃႈၼႃႇ။ သင်ဝႃႈလူတ်ႉမၼ်းၵၼ်လႂ်ၵေႃႈယဝ်ႉ သင်ဝႃႈ မၼ်း မေႃဢီႈဢၢတ်ႇဢၢတ်ႇ ယဝ်ႉၵေႃႈ ႁဝ်းလူဝ်ႇတၢင်ႇၼၵ်း ပေႃးၼႆၸိုင် ဢွၼ်ၵၼ်လမ်းၶႃႈၼႃႇ ပီႈၼွင်ႉၶႃႈၼႃႇ။ ၼႆၶႃႈ ၼႃႈတႃမၼ်းတေမိူၼ်ၼႆၶႃႈၼႃႇ။ ၸွမ်းလဵၵ်းၸွမ်းၸိူဝ်းၼႆႉၵေႃႈ တေမႃးလမ်းမူတ်းမူတ်းသဵင်ႈသဵင်ႈၶႃႈၼႃႇ ပီႈၼွင်ႉၼႃႇ။ ၵေႃႈၵမ်းၶႃႈတေမႃးထၢႆႇၼႄပီႈၼွင်ႉၶႃႈၼႃႇ။ မိူဝ်ႈၼႆႉတႄႉ လမ်းတၢင်းတႂ်ႈဝႆႉၵွၼ်ႇၶႃႈၼႃႇ ပီႈၼွင်ႉၶႃႈၼႃႇ။ ပေႃးဝႃႈဝီႇတီႇဢူဝ်ႇတၢင်းၼႃႈမႃးၼႆႉ ၶႃႈတေမႃးထၢႆႇဝီႇတီႇဢူဝ်ႇၼႄပၼ်ပီႈၼွင်ႉၶဝ် ဢၼ်လမ်းတၢင်းၼိူဝ်ၶႃႈၼႃႇ ပီႈၼွင်ႉၶႃႈၼႃႇ။ မိူဝ်ႈၼႆႉတႄႉ ၼႃႇၸႃႇယဝ်ႉတၢင်းတႂ်ႈၶႃႈၼႃႇ ပီႈၼွင်ႉၶႃႈၼႃႇ။ ဢူဝ်ႈ ငၢႆႈငၢႆႈၶႃႈၼႃႇ ပီႈၼွင်ႉၶႃႈ။ ဢဝ်တတ်းလဵၵ်းမႃးၵေႃႈ မႃးလမ်းႁႂ်ႈတႄႉ ဢဝ်လူဝ်ႇလူဝ်ႇ ငၢႆႈၶႃႈ ပီႈၼွင်ႉၶႃႈၼႃႇ။ တူၺ်းၶႃႈလူး။ ပေႃးဝႃႈမီးၵပူင်းၵပၢင်းၵေႃႈ မၼ်းၵေႃႈမီးႁၢင်ႈၵဝ်ႇၶႃႈၼႃႇ ပီႈၼွင်ႉၶႃႈၼႃႇ။ မိူၼ်ၼႆၵေႃႈၶႃႈ လူတ်ႉၶႃႈၼႃႇ ပီႈၼွင်ႉၶႃႈၼႃႇ။ တူၺ်းလႅပ်ႈလူင်းလူင်းလၢင်းလၢင်းၼၼ်ႉ ၼႆႉပဵၼ်ထၢင်ၼမ်ႉမၼ်းၶႃႈ ပီႈၼွင်ႉၶႃႈၼႃႇ။ ထၢင်ၼမ်ႉမၼ်းၶႃႈ တူၺ်း ပီႈၸႃႉ မၼ်းၵေႃႈမီးႁၢင်ႈၵဝ်ႇၶႃႈၼႃႇ။ ပေႃးဢဝ်ၼၼ်ႉဢွၵ်ႇၵေႃႈ ႁၼ်မူတ်းႁၼ်မႃးယဝ်ႉၶႃႈၼႃႇ ပီႈၼွင်ႉၶႃႈၼႃႇ။ ဝႃႈ ပေႃးဝႃႈၼၼ်ၵေႃႈ ဢဝ်ဢၼ်မႃးတတ်းလဵၵ်းၶဝ် မႃးသိူမ်ႈၼၼ်ႉၶႃႈၼႃႇ ပီႈၼွင်ႉၼေႃႈ။ တူၺ်းၶႃႈလူး ပီႈၸႃႉၶႃႈ။ သင်ပီႈၼွင်ႉၶဝ်ၵေႃႉလႂ် ၶႂ်ႈၶႃႈသိူမ်ႈၼႄၼႆၵေႃႈ ၶွမ်းမႅၼ်ႉဝႆႉလႆႈၶႃႈၼႃႇ ပီႈၼွင်ႉၶႃႈၼႃႇ။ ၶႃႈတေမႃးလၢတ်ႈၼႄလၢႆးသိူမ်ႈမၼ်းၶႃႈၼႃႇ ပီႈၼွင်ႉၶႃႈၼေႃႈ။ သိူမ်ႈႁႂ်ႈမၼ်းပေႃးႁၢင်ႈလီ သိူမ်ႈႁႂ်ႈ ႁႂ်ႈၵပႃးႁဝ်းၼၼ်ႉ ပေႃးသိၵ်ႇပေႃးတႅၵ်ႇ ႁႂ်ႈပွင်ႇ ပၼ်တီႈသိူမ်ႈၼႆႉ တေလႆႈပဝ်ႇၾႆးၸိူင်ႉႁိုဝ်ၼႆ ပေႃးဝႃႈၶႂ်ႈႁူႉၼႆၵေႃႈ ၶွမ်းမႅၼ်ႉဝႆႉလႆႈၶႃႈၼႃႇ ပီႈၼွင်ႉၶႃႈၼႃႇ။ ၼႆၶႃႈ ယွၼ်ႉပိူဝ်ႈဝႃႈ ဝီႇတီႇဢူဝ်ႇႁူဝ်ၼႆႉ မၼ်းတေယၢဝ်းဢိတ်းၶႃႈၼႃႇ။ ယွၼ်ႉပိူဝ်ႈဝႃႈ မၼ်းတေမီး ၶပ်ႉမၢႆၶွင်မၼ်းၶႃႈၼေႃႈ 1 2 3 မၼ်းၶႃႈၼႃႇ။ ႁႂ်ႈပီႈၼွင်ႉၶဝ် ပေႃးလႆႈပွင်ႇၸႂ်ၵၼ်ဝႃႈ ဢေႃႈ မိူင်းထႆးၼႆႉ ပိူၼ်ႈႁဵတ်းၸိူင်ႉၼႆ ႁဵတ်းၸိူင်ႉၼႆၼႆ ၼၼ်ႉၶႃႈၼေႃႈ ပီႈၼွင်ႉၶဝ်ၼေႃႈ။ တူၺ်းၶႃႈလူး ပီႈၸဝ်ႈၶႃႈ သိူမ်ႈၶႃႈၼႃႇ။ ႁဵတ်းၵေႃႉလဵဝ်ၶႃႈ ပီႈၼွင်ႉၶႃႈၼႃႇ။ ပေႃးဝႃႈ ယွၼ်ႉတႆးၵေႃႉ ၵေႃႈႁဝ်းၵေႃႈႁဵတ်းၵၢၼ်တၢင်ႇမဵဝ်းၶႃႈၼႃႇ။ ပေႃးဝႃႈ ၵၢၼ်ၼႂ်းဢူႇၼႂ်းသႅင်ႇၵေႃႈ မၼ်းသမ်ႉၼမ်ၼႃႇၶႃႈ လႆႈယွၼ်ႉၼၼ်ၼေႃႈၶႃႈ။ ၵေႃႈလႆႈတတ်းလဵၵ်းႁင်းၵူၺ်း သိူမ်ႈႁင်းၵူၺ်း ၼၼ်ႉၶႃႈၼႃႇ။ ပေႃးဝႃႈ ၵၢၼ်ၼႂ်းဢူႇၼမ်ၼႆတႄႉၵေႃႈ ၸွႆႈၵၼ်တႄႉၵေႃႈ ဝၼ်းလဵဝ်ၵေႃႈ ယဝ်ႉၵႂႃႇၶႃႈၼႃႇ ပီႈၼွင်ႉၶႃႈၼႃႇ။ ၵူၺ်းၵႃႈ ဢၼ်ၼႆႉႁမ်ႉ ဢမ်ႇၸၢင်ႈႁႂ်ႈၵေႃႈ ၵေႃႈလႆႈတတ်းၵူၺ်း သိူမ်ႈၵူၺ်း ၼၼ်ႉၶႃႈၼေႃႈ ပီႈၼွင်ႉၼေႃႈ။ တူၺ်းၶႃႈလူး ပီႈၸဝ်ႈၶႃႈ။ ဢူဝ်ႈ ပူၵ်းၼႃႈပူၵ်းတႃ သႂ်ႇမူၵ်ႇႁူဝ်ၵေႃႈ သိူမ်ႈဢဝ် သိူမ်ႈဢဝ် ၼႆၶႃႈ ပီႈၼွင်ႉ။ သိူမ်ႈယဝ်ႉ ၼႃႈတႃမၼ်းတေမိူၼ်ၼႆၶႃႈၼႃႇ ပီႈၼွင်ႉၼႃႇ။ ဢၼ်ၼႆႉၵေႃႈ တေလႆႈတႃးသူင်းတႃးသီမၼ်းသေယဝ်ႉၵေႃႈ ယုၵ်ႉၶိုၼ်ႈၵူၺ်းၶႃႈ ပီႈၼွင်ႉၶႃႈၼႃႇ။ ဢေႃႈ ဢၼ်ၼႆႉၵေႃႈ လႆႈဝႃႈယဝ်ႉၵႂႃႇဝၼ်းၼိုင်ႈၶႃႈၼႃႇ ပီႈၼွင်ႉၶႃႈၼႃႇ။ ပႂ်ႉတူၺ်းၵၼ် ဝီႇတီႇဢူဝ်ႇတၢင်းၼႃႈၶႃႈၼႃႇ။ ၶႃႈတေမႃးသိူမ်ႈၼႄတၢင်းၼိူဝ်ၶႃႈၼေႃႈ။ ဢေႃႈၶႃႈ မႂ်ႇသုင်ပီႈၼွင်ႉသဵင်ႈၶႃႈ တီႈတူၺ်းဝီႇတီႇဢူဝ်ႇၶႃႈ မႃးထိုင်ၵၼ်လႆႈ မႂ်ႇသုင်ၶႃႈ။